ဢေႃႈၶႃႈ မႂ်ႇသုင်ၶႃႈ ၶိုၼ်းမႃးထူပ်းၸွမ်းၵၼ်ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ၼႆႉၵေႃႈ ၶႃႈတေမႃးၼႂ်းႁူဝ်ၶေႃႈၼႆႉၶႃႈၼေႃႈ မႃးတႅင်ႇၶႅပ်းႁၢင်ႈၼႆႉၶႃႈၼေႃႈ တႅင်ႇလူဝ်ႇၵူဝ်ႇ ၼႂ်းဢႅပ်ႉဢၼ်ၼႆႉၶႃႈ တႅင်ႇလူဝ်ႇၵူဝ်ႇၼႂ်းဢႅပ်ႉၾရီးၼႆႉၶႃႈၼေႃႈ။ ၼႆႉၶႃႈ တူဝ်ၼႆႉၶႃႈ။ ဢေႃႈၶႃႈ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၼႆႉၶႃႈၼေႃႈ ပေႃးၶဝ်ႈမႃးယဝ်ႉ တေပဵၼ်ၼႃႈၸိူင်ႉၼႆၼႆႉၶႃႈၼေႃႈ။ ဢၼ်မႃးတီႈၼႆႈၼႆႉ မၼ်းပဵၼ် ၶိုဝ်းႁဝ်းတႅမ်ႈလိၵ်ႈၼႆႉၶႃႈၼေႃႈ။ ပေႃးၶႂ်ႈတႅမ်ႈလိၵ်ႈ တေလႆႈႁဵတ်းႁိုဝ်ၼႆ ႁဝ်းၶႃႈၼဵၵ်းၶဝ်ႈတီႈၼႆႈသွင်ၵမ်းႁဵတ်းၼႆၶႃႈၼေႃႈ။ ၼဵၵ်းသႂ်ႇတီႈၼႃႈမၼ်း ႁဝ်းၼဵၵ်းသႂ်ႇသွင်ၵမ်းၵေႃႈလႆႈ ၼဵၵ်းတီႈၼႆႈၶႃႈၼေႃႈ။ ဢမ်ႇၼၼ်ၵေႃႈ မႃးၼဵၵ်းတီႈတၢင်းၼိူဝ်ၼႆႉၶႃႈၼႃႈ တီႈၼႆႈၶႃႈ။ ၼဵၵ်းတီႈၼၼ်ႈၵေႃႈလႆႈၼႆၶႃႈၼေႃႈ ၼႆၶႃႈ။ ယဝ်ႉၵေႃႈ မႃးၼဵၵ်းတီႈၵမ်ၸိုမ်းၼႆၶႃႈၼေႃႈ ၼႆၶႃႈ။ ယဝ်ႉၵေႃႈ ႁဝ်းၶႃႈတႅမ်ႈၵၼ်ၶႃႈၼေႃႈ။ မၼ်းဝႃႈ ၶႃႈတေႁဵတ်းလူဝ်ႇၵူဝ်ႇၼႆၶႃႈၼေႃႈ ၶႃႈတေမႃးႁဵတ်းလူဝ်ႇၵူဝ်ႇ လၢႆးတႅမ်ႈလိၵ်ႈမၼ်း ၸင်ႇလႆႈဝႃႈၵၼ်ၶႃႈၼေႃႈ။ ၶႃႈတေၽႅတ်ႉတူဝ်လိၵ်ႈၼႆႉ ပႅတ်ႈၵမ်းၶႃႈ။ ႁဝ်းၶႃႈၵေႃႈ မႃးၼဵၵ်းပၼ် တီႈဢၼ်ၽႅတ်ႉၶယႃႉၼႆႉၶႃႈၼေႃႈ ပုင်ႇၶယႃႉတၢင်းၼိူဝ်ၶႃႈ။ ႁဝ်းၶႃႈၵေႃႈ ၼဵၵ်းပႅတ်ႈၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးၼႃႈၼႆႉၶႃႈၼေႃႈ။ ၼႆႉၶႃႈ ၼႃႈၼႂ်းၵၢင်သုတ်းသုတ်းၶႃႈၼေႃႈ။ ပေႃးမႃးထိုင်ၼႃႈၼႂ်းၵၢင်ၼႆႉယဝ်ႉၼႆ ႁဝ်းၶႃႈမႃးၼဵၵ်းတီႈၼႆႈၶႃႈ။ ၼဵၵ်းတီႈၼႆႈၶႃႈၼေႃႈ။ ပေႃးၼဵၵ်းတီႈၼႆႈယဝ်ႉၼႆ ႁဝ်းၶႃႈတေလိူၵ်ႈၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းပၼ်ၼႂ်းပုင်ႇၼႆႉၼႆႉၶႃႈၼေႃႈ။ ၼႂ်းဢၼ်ၼႆႉၶႃႈ ၼႆႉၶႃႈ မႃးၼႂ်းၼႆႉၶႃႈၼေႃႈ။ ၼႂ်းၼႆႉၶႃႈ။ ပေႃးယဝ်ႉ ၶႃႈတေဢဝ်ဢၼ်မူၼ်းမူၼ်းတၢင်းၼိူဝ်ၼႆႉၼႆၶႃႈၼေႃႈ။ ၼႆႉၶႃႈ။ ပေႃးလႆႈမႃးယဝ်ႉ ႁဝ်းၶႃႈၵေႃႈ ၼဵၵ်းထုၵ်ႇၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးလႆႈမႃးၸိူင်ႉၼႆယဝ်ႉ ၼႆႉၶႃႈ ၼႆႉပဵၼ်သီၶၢဝ်ၼႆႉၶႃႈၼေႃႈ။ ပေႃးလႆႈမႃးယဝ်ႉ တေပဵၼ်ၼႃႈၼႆႉၼႆႉၶႃႈၼေႃႈ။ တေပဵၼ်ၸိူင်ႉၼႆဝႆႉၶႃႈ။ ပေႃးယဝ်ႉၶႃႈ ၶႃႈတေမႃးလၢႆႈပဵၼ်သီလမ်ၼႆႉၶႃႈၼေႃႈ။ ၼႆႉၶႃႈ တေသႂ်ႇသီမၼ်း COLOR ၼႆႉၶႃႈၼေႃႈ။ ဢေႃႈၶႃႈ ယူႇတီႈၵေႃႉၶဝ်ၵဵပ်းဝႆႉၶႃႈၼေႃႈ သီလမ်ၶႃႈ။ ပေႃးလႆႈသီလမ်မႃးယဝ်ႉၶႃႈၼေႃႈ ၶႃႈၵေႃႈတေၶိုၼ်းမႃးတႅမ်ႈလိၵ်ႈၶႃႈၼေႃႈ။ မႃးတီႈတႅမ်ႈလိၵ်ႈမၼ်း တေမီးတီႈလႂ်ၼႆႉၶႃႈၼေႃႈ။ ႁဝ်းၶႃႈၶိုၼ်းမႃးၼဵၵ်းပၼ်တီႈ A ၼႆႉၶႃႈ။ တီႈ A ယဝ်ႉၵေႃႈ ၼဵၵ်းၵႂႃႇတီႈဢၼ်ပဵၼ်ဢပွင်းၼႆႉၶႃႈ။ ၼႆႉၶႃႈ ပေႃးမႃးဢပွင်းယဝ်ႉ ႁဝ်းၶႃႈၵေႃႈၼဵၵ်းၵႂႃႇတီႈၵမ်တႅမ်ႈၼႆႉၵမ်း ယဝ်ႉၵေႃႈၶိုၼ်းၼဵၵ်းတီႈၵမ်တႅမ်ႈၼၼ်ႉၵမ်းၶႃႈ။ ပေႃးမႃးယဝ်ႉၵေႃႈ ႁဝ်းၶႃႈတႅမ်ႈၶႃႈၼေႃႈ။ ၶႃႈတေတႅမ်ႈတူဝ်လိၵ်ႈ တူဝ်ဢင်းၵိတ်ႉၼႆႉၶႃႈ တူဝ်လဵဝ်ၼႆႉၶႃႈၼေႃႈ။ ၼႆႉၶႃႈ A တူဝ်လဵဝ်ၼႆႉၶႃႈၼေႃႈ။ ယဝ်ႉႁဝ်းၶႃႈၶိုၼ်းလႆမႃးတီႈၼႆႈၶႃႈ တီႈသွင်တူဝ်ၼႆႉၶႃႈၼေႃႈ။ ႁဝ်းၶႃႈတေႁဵတ်းႁႂ်ႈတူဝ်လိၵ်ႈမၼ်းယႂ်ႇၼႆႉၶႃႈၼေႃႈ။ ၼႆႉၶႃႈ ပေႃးႁဵတ်းႁႂ်ႈတူဝ်လိၵ်ႈမၼ်းယႂ်ႇယဝ်ႉ တေလႆႈၸွမ်းၼင်ႇႁဝ်းၶႂ်ႈလႆႈၶႃႈၼေႃႈ။ ႁဝ်းၶိုၼ်းမႃးတီႈ AB ၼႆႉၶႃႈ ပဵၼ်ၾွၼ်ႉၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ ၶႃႈတေဢဝ်တူဝ်ၼႆႉၶႃႈၼေႃႈ၊ တူဝ်ၼႆႉၶႃႈ၊ ဢဝ်တူဝ်ၼႆႉၼႆႉ၊ ၶႃႈတေဢဝ်တူဝ် A တူဝ်ၼႆႉၼႆႉၶႃႈၼေႃႈ။ ၶႃႈဢဝ် A တူဝ်ၼႆႉယဝ်ႉ ၵေႃႈမၼ်းၶႃႈတေ ၼႆႉၶႃႈၼေႃႈ A ပေႃးလႆႈ A မႃးယဝ်ႉၵေႃႈ ႁဝ်းၶႃႈၶိုၼ်းၶဝ်ႈမႃးတီႈၼႆႈၶိုၼ်းၶႃႈ၊ တီႈၼႂ်းၵၢင်ၼႆႉၶႃႈၼေႃႈ။ ယဝ်ႉၵေႃႈ ၼဵၵ်းထုၵ်ႇၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ၶဝ်ႈမႃးတၢင်းမဵၼ်တီႈၼႆႉၶႃႈၼေႃႈ။ ႁဝ်းၶႃႈမႃးၶတ်းသေႃးဝႆႉ ယႃႇပေႁႂ်ႈမၼ်းၼိုင်ၼႆႉၶႃႈၼေႃႈ။ ၼဵၵ်းၵႂႃႇတီႈသေႃးၼႆႉၶႃႈ။ ၼႆႉၶႃႈၼေႃႈ။ တူဝ်လိၵ်ႈမၼ်းၵေႃႈ ၼိုင်ဢဝ်ၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းၶဝ်ႈမႃးတီႈၼႆႈၶႃႈ။ ၶဝ်ႈမႃးတီႈဢၼ်ပဵၼ် A မိူဝ်ႈၵီႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈႁၢင်ႈတူင်ႇမူၼ်းၼႆႉၶႃႈၼေႃႈ။ ႁၢင်ႈတူင်ႇမူၼ်းၼႆႉၶႃႈ။ ဢဝ်မွၵ်ႈၼႆႉၶႃႈၼေႃႈ။ ပေႃးလႆႈမွၵ်ႈၼႆႉ ႁဝ်းၶႃႈၵေႃႈ ၵမ်းၶႃႈၼေႃႈ။ ၼႆႉၶႃႈ ႁဝ်းၶႃႈၵေႃႈ မႃးယွမ်းမွၵ်ႈၼႆႉၶႃႈၼေႃႈ။ ပေႃးယွမ်းမွၵ်ႈၼႆႉၵေႃႈ ၼႆႉၶႃႈ ပေႃးလႆႈၸိူင်ႉၼႆယဝ်ႉ ႁဝ်းၶႃႈၵေႃႈ ၶိုၼ်းမႃးတီႈၼႆႈၶႃႈ။ ယဝ်ႉၵေႃႈ ႁဵတ်းပဵၼ်သီၶၢဝ်ၼႆႉၶႃႈၼေႃႈ၊ သီလႅင်ၵေႃႈလႆႈ။ ၼႆႉပဵၼ်ႁၢင်ႈလူဝ်ႇၵူဝ်ႇၼႆႉၶႃႈၼေႃႈ။ ၶႃႈတေသႂ်ႇပဵၼ်သီၶၢဝ်ၼႆႉၶႃႈၼေႃႈ။ ၼႆႉၶႃႈ ပေႃးမႃးပဵၼ်သီၶၢဝ်ၸိူင်ႉၼႆယဝ်ႉၼႆ ႁဝ်းၶႃႈၵေႃႈ ၶဝ်ႈမႃးတီႈမိူဝ်ႈၵႆႈၶႃႈ၊ မႃးၶတ်းသွင်းဝႆႉၵူႈဢၼ်ၼႆႉၶႃႈၼေႃႈ။ ႁဝ်းၶႃႈတေသႂ်ႇဢၼ်မႂ်ႇၼႆႉၶႃႈၼေႃႈ။ ပေႃးသႂ်ႇဢၼ်မႂ်ႇလႆႈႁိုဝ်ၼႆ ၶႃႈတေၶိုၼ်းမႃးၶဝ်ႈတီႈၼႆႈၼႆႉၶႃႈ။ ၶဝ်ႈတီႈၼႆႈၼႆႉၶႃႈၼေႃႈ။ ၶႃႈတေၼဵၵ်းတူၺ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉမၼ်းတေလႅပ်ႈႁိုဝ်ၼႆၶႃႈၼေႃႈ။ ၼႆႉၶႃႈၼေႃႈ။ ၶႃႈတေသႂ်ႇတီႈၼႆႈၼႆႉၶႃႈၼေႃႈ။ ၼၼ်ႉၵေႃႈ သႂ်ႇတီႈၼႆႈ။ ယူႇတီႈၵျိူၵ်ႈဝႆႉၶႃႈၼေႃႈ၊ ၶႂ်ႈသႂ်ႇၼႆၶႃႈၼေႃႈ၊ လၢႆးႁဵတ်းလူဝ်ႇၵူဝ်ႇ ငၢႆႈငၢႆႈဝႆႉၶႃႈၼေႃႈ။ ၼႆႉၶႃႈ။ ၼႆႉၶႃႈၼေႃႈ၊ ၶႃႈတေသႂ်ႇၼႆႉၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈတေၶိုၼ်းဢဝ်ဢၼ်ပဵၼ် ဢၼ်ၼႆႉၶႃႈၼေႃႈ၊ ႁႂ်ႈမၼ်းလူမ်ၵၼ် ၼႆႉႁေ ယဝ်ႉၵေႃႈ A ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၶႃႈတေၶိုၼ်းမႃးတီႈၼႆႈၶႃႈၼေႃႈ။ မၼ်းၸႂ်ႈတီႈၼႆႈၶႃႈၼေႃႈ။ တီႈမွတ်ႇလႆႈ မွတ်ႇလႆႈၵေႃႈ ဢမ်ႇႁူႉၶႃႈၼေႃႈ။ ၸႂ်ႈၶႃႈလႄႈ။ မတ်ႉၵၼ်ၼမ်ယဝ်ႉၶႃႈၼေႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ဢေႃႈၶႃႈ။ ၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈတေၶိုၼ်းမႃးသႂ်ႇငဝ်းတီႈၼႆႈၶႃႈၼေႃႈ။ ၼႆႉၶႃႈ။ ၶႂ်ႈႁႂ်ႈမၼ်းပဵၼ်သီၶၢဝ်ၵေႃႈလႆႈၼႆၶႃႈၼေႃႈ၊ သီလမ်ၵေႃႈလႆႈ။ ၶႃႈတေသႂ်ႇပဵၼ်သီလႅင်ၼႆၶႃႈၼေႃႈ။ သီလႅင်ၼႆႉတေပဵၼ် ၼႆႉၼႆၶႃႈၼေႃႈ။ ပေႃးလႆႈၸိူင်ႉၼႆယဝ်ႉ ႁဝ်းၶႃႈၵေႃႈ ၶိုၼ်းမႃးၼဵၵ်းပၼ်တၢင်းၼႆႉၶႃႈ၊ မႃးတၢင်းၼႆႉ ၵမ်းလိုၼ်းသုတ်းၼႆႉၶႃႈၼေႃႈ။ ယဝ်ႉၵေႃႈ မႃးဢၼ်ပဵၼ်သွၼ်ႉသွင်ဢၼ်ၼႆႉၶႃႈၼေႃႈ။ မႃးၼဵၵ်းတီႈ ပေႃးၼဵၵ်းတီႈၼႆႈ တေလိူၵ်ႈသီ၊ ပေႃးမႃးတီႈၼႆႈ တေလိူၵ်ႈၶႅပ်းႁၢင်ႈၶႃႈၼေႃႈ။ တေလိူၵ်ႈတၢင်းလင် မၼ်းဢမ်ႇမီးႁၢင်ႈၼႆ။ ပေႃးၶႃႈပၼ်ႇထိုၵ်ႉဢွၵ်ႇၶႃႈတၢင်းၼွၵ်ႈ ဢဝ်ဝႆႉၼႂ်းၾူၼ်းႁဝ်းၵေႃႈ မၼ်းတေဢဝ်ဢၼ်ပဵၼ်ႁၢင်ႈလူဝ်ႇၵူဝ်ႇႁဝ်းၼႆႉၶႃႈ ဝႆႉၼႆၶႃႈၼေႃႈ။ ဢေႃႈၶႃႈ မီးၸိူင်ႉၼင်ႇၼႆၶႃႈၼေႃႈ။ ပေႃးလၢႆႈဢွၵ်ႇမၼ်းၼႆ ၶဝ်ႈမႃးတီႈၼိူဝ်ၼႆႉၶႃႈ ၼႆႉၶႃႈၼေႃႈ။ ၶူဝ်းဢီးၵေႃႉၶႃႈမၼ်း ၼဵၵ်းၵႂႃႇတီႈၼႆႈ ယဝ်ႉၵေႃႈ မႃးဢဝ်တင်း ဢၼ်ၼႆႉၶႃႈၼေႃႈ SX ၼႆႉၶႃႈၼေႃႈ သၢပ်ႉၼႆႉၶႃႈ ၼႆႉၶႃႈၼေႃႈ။ ၼႆႉၶႃႈ မၼ်းၼဵၵ်းပဵၼ်ထႅဝ်ၼႆႉၶႃႈၼေႃႈ။ ၼဵၵ်းဢၼ်လႂ်ၵေႃႈ တႃႇတေလႆႈၶႃႈၼႃႈ။ ဢေႃႈၶႃႈ ပေႃးလႆႈမႃးယဝ်ႉၵေႃႈ ႁဝ်းၵေႃႈ ၶဝ်ႈမႃးတူၺ်းၸွမ်းၵၼ်ၶႃႈၼေႃႈ။ ၼႆႉၶႃႈ တေမိူၼ်ၼႆၼႆႉၶႃႈၼေႃႈ။ ႁၢင်ႈလူဝ်ႇၵူဝ်ႇလႆႈယဝ်ႉၶႃႈ။ ဢေႃႈၶႃႈ မီးၸိူင်ႉၼႆၵေႃႈၶႃႈၼေႃႈ။ မႂ်ႇသုင်ၶႃႈ။